မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈၵူတ်းလၢႆႉ ၵူတ်းသပ်ႉသၶရၢႆႉပၼ်ၶွင်ယူႇထုပ်ႉၶႃႈ ယႂ်ႇၼမ်သေၵမ်းၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 11 ၶမ်ႈ ပီတႆး 2115 ၼီႈ ႁူပ်ႉထူပ်းၵၼ်ၼႂ်းပွင်ႇၵႂၢမ်း ဢၼ်မီးႁူဝ်ၶေႃႈဝႃႈ KNU လႄႈ RCSS တေလႆႈယၢပ်ႇထႅင်ႈတင်းၼမ် ၶၢဝ်းတၢင်းၼႃႈ တေလႆႈႁပ်ႉတိုၵ်းၶွင်ႇသီႇသိုၵ်းမၢၼ်ႈထႅင်ႈၶၢဝ်းႁိုင်။ သင်တေတူၺ်း ၼႂ်းမိူင်းႁူမ်ႈတုမ်ၼႆႉ တပ်ႉသိုၵ်းၸၢဝ်းၶိူဝ်း ဢၼ်ၶွင်ႇသီႇသိုၵ်းမၢၼ်ႈ မိၼ်းဢွင်ႇလၢႆႇၶဝ် ၸႂ်ႉၵိၼ်လႆႈၼၼ်ႉ တွၼ်ႈတႃႇၼႂ်းမိူင်းၶၢင် ၶၶျိၼ်ႇသတဵတ်ႉၶဝ်တႄႉ ဢမ်ႇႁၼ်မီး၊ ၼႂ်းမိူင်းၶျၢင်း ၶျိၼ်းသတဵတ်ႉၶဝ်ၵေႃႈ ဢမ်ႇႁၼ်မီး၊ ၼႂ်းမိူင်းရၶႅင်ႇ ဢရၵၢၼ်ႇသတဵတ်ႉၶဝ်ၵေႃႈ ဢမ်ႇႁၼ်မီး၊ ၼႂ်းမိူင်းယၢင်း ၶရႅၼ်ႇသတဵတ်ႉၶဝ်တႄႉ ႁၼ်မီးၸုမ်းသိုၵ်းယၢင်း BGF ၶဝ်ယူႇၸုမ်းၼိုင်ႈ ဢၼ်သိုၵ်းမၢၼ်ႈၵမ်းၵမ်း ၸႂ်ႉၵႂႃႇတိုၵ်းယိုဝ်းၶိုၼ်း KNU သၢႆလိူတ်ႈယၢင်းၶဝ်ၼင်ႇၵၼ် လၢႆလၢႆပွၵ်ႈလၢႆလၢႆၵမ်းလႄႈ ပဵၼ်ဢၼ်တူၵ်းသုမ်းတင်းသွင်ၽၢႆႇၼႆ တေလႆႈႁၼ်မႃးၼင်ႇၼႆ။ ၼႂ်းမိူင်းတႆးႁဝ်းၵေႃႈ သမ်ႉမီးမိူၼ်ယၢင်းၶဝ်ထႅင်ႈၵူၺ်း ဢမ်ႇပိူင်ႈၵၼ်။ ၼႂ်းမိူင်းတႆးႁဝ်းတႄႉ ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉၵိၼ်လႆႈ ႁၼ်မီးယူႇ ၸုမ်းယိပ်းၵွင်ႈၵၢင်ႇ သီႇၸုမ်းၵမ်းလဵဝ်။ တေလႆႈႁၼ်ဝႃႈ ၼႂ်းမိူင်းတႆးႁဝ်းၼႆႉ သုၵ်ႉယုင်ႈဢူၼ်ၵဝ်း ၼမ်လိူဝ်သေတၢင်ႇမိူင်းတႄႉတႄႉၼႆယူႇ။ ၸုမ်းယိပ်းၵွင်ႈၵၢင်ႇၼမ်ၵေႃႈ ပၼ်ႁႃလွင်ႈသုၵ်ႉယုင်ႈၼမ်။ ၼႂ်းမိူင်းႁူမ်ႈတုမ်ၼႆႉ ဢၼ်သိုၵ်းလူင်ပွင်ၸိုင်ႈမၢၼ်ႈၶဝ် လွမ်မႆႈၸႂ်ၼႃႇၼမ်လိူဝ်ပိူၼ်ႈတၢင်ႇၸုမ်းၼၼ်ႉၵေႃႈ လႅပ်ႈတေဢမ်ႇပူၼ်ႉလႆႈ တပ်ႉသိုၵ်းယၢင်း KNU KNLA လႄႈ တပ်ႉသိုၵ်းၸိုင်ႈတႆး RCSS/SSA ဢၼ်သိုၵ်းမၢၼ်ႈလႆႈၶဵင်ႇတႃႉၼၵ်းၼၵ်းၼႃၼႃ ယွၼ်ႉၵူဝ်လႆႈသုမ်းၵၢၼ်ဢုပ်ႉပိူင်ႇပၼ်ၸဝ်ႈၶွင်မိူင်းၶိုၼ်းၼၼ်ႉလႄႈ ၸင်ႇၵမ်းၵမ်းႁႅၼ်းသိုၵ်းလေႃႇတိုၵ်း RCSS KNU ၼႂ်းၸုမ်းလူင်းလၢႆးမိုဝ်း NCA ဢမ်ႇထၢတ်ႇဢမ်ႇဝႆးၼၼ်ႉယဝ်ႉ။ RCSS လႆႈႁပ်ႉမိုဝ်းပၢင်တိုၵ်းၼမ်သုတ်းၵႃႈပူၼ်ႉမႃး။ KNU လႄႈ RCSS သွင်ၸုမ်းၼႆႉ ပိူင်ၵၢၼ်ဢုပ်ႉပိူင်ႇလၢႆးတီႇမူဝ်ႇၶရေႇသီႇ သုင်ႁႅင်းလိူဝ်ပိူၼ်ႈသုတ်း။ ပေႃႇလသီႇတင်းသွင်ၸုမ်းၼႆႉၵေႃႈ ဢၼ်ႁႂ်ႈလႆႈသုၼ်ႇလႆႈတႅပ်းတတ်းႁင်းၶေႃၼႆ တိုၼ်းၸႅင်ႈလႅင်းလီသုတ်းဝႆႉယူႇ။ သုၼ်ႇလႆႈတႅပ်းတတ်းႁင်းၶေႃ ဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်းၸႂ်ႉတိုဝ်း ၼႂ်းၵၢၼ်ဢုပ်ႉပိူင်ႇတၢင်းၵၢၼ်မိူင်း တွၼ်ႈတႃႇတေလႆႈသုၼ်ႇလႆႈထၢင်ႇႁၢင်ႈလွတ်ႈလႅဝ်းၼၼ်ႉၵမ်းသိုဝ်ႈ။ ပေႃးလႆႈမၼ်းမႃးၵေႃႈ မိူၼ်တင်းလႆႈၵွၼ်းၶေႃၼၼ်ႉယဝ်ႉ။ ယိူင်းဢၢၼ်းတၢင်းၵၢၼ်မိူင်း KNU လႄႈ RCSS တႃႇပူတ်းပွႆႇမိူင်းၵွၼ်းၶေႃ။ RCSS ဝၢင်းမၢၵ်ႇၵၢၼ်မိူင်း ၼိူဝ်ၽိုၼ်ၵၢၼ်မိူင်း ၵူၺ်းတေဢမ်ႇငၢႆႈ တိုၼ်းလူဝ်ႇလႆႈတိုၵ်းၼႆသေတႃႉၵေႃႈ ႁႅင်းသိုၵ်းသမ်ႉဢမ်ႇပႆႇၼမ်ပဵင်းပေႃး။ မိူဝ်ႈပူၼ်ႉမႃး လႆႈႁၼ်ဝႃႈ သိုၵ်းလူင်ပွင်ၸိုင်ႈမၢၼ်ႈ ယၢမ်ႈထမ်ပၼ် RCSS ပွတ်းတၢင်းမိူင်းတေႃႉမိူင်းထႃးယူႇ။ ၵူၺ်းၵႃႈ RCSS ဢမ်ႇဢဝ်ၼႃႈတီႈဢွၼ်ႇဢိတ်းၸိူင်ႉၼၼ်။ ယိူင်းဢၢၼ်း RCSS ၼၼ်ႉ တႃႇလႆႈသုၼ်ႇတႅပ်းတတ်းႁင်းၶေႃ တင်းၽႅၼ်ႇလိၼ်မိူင်းတႆးၼၼ်ႉယဝ်ႉ။ ဢမ်ႇၸႂ်ႈတႃႇဢဝ်ၼႃႈတီႈပဵင်းပေႃးၸႂ် ၼႃႈတီႈဢွၼ်ႇ ဢၼ်ၽူႈၶဵၼ်မိူင်းႁဝ်း ၶိုၼ်းတတ်းမႅင်ႇပၼ်ႁဝ်း ၵေႃႉဢိတ်းၵေႃႉဢွတ်းၸိူင်ႉၼၼ်ၵူၺ်း။ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၵေႃႈ လၵ်းလဵင်းၼႃႇပူၼ်ႉတီႈ ၶိုၼ်းတႅပ်းဢဝ်မိူင်းတႆး ၽႄပၼ်ၶိုၼ်းၸဝ်ႈၶွင်ၽႅၼ်ႇလိၼ်။ သင်တႆးႁဝ်းသမ်ႉ ယွမ်းႁပ်ႉၶၢမ်ႇဢဝ်ၼႃႈတီႈ ႁဵတ်းၸွမ်းဢၼ်သိုၵ်းမၢၼ်ႈ ၽႄပၼ်မိူင်းတႆးၶိုၼ်းၼၼ်ႉၵေႃႈ ပွင်ႇဝႃႈ တႆးဢမ်ႇမီးပၢႆးဝူၼ်ႉသင်ၼႆၵေႃႈ တေၸၢင်ႈလၢတ်ႈလႆႈယူႇ။ ၵူၺ်းၵႃႈ RCSS ဢမ်ႇယွမ်းတူၵ်းလူင်းတူၵ်းလွၵ်းၸွမ်း ဢၼ်သိုၵ်းမၢၼ်ႈၽႅၼ်ဝႆႉလႄႈ ၸင်ႇမီးၸွမ်းမႃးဝႃႈ RCSS ပူၼ်ႉပႅၼ်ၶိုၼ်ႈပွတ်းႁွင်ႇၼႆၼၼ်ႉထႅင်ႈ။ မိူင်းတႆးသမ်ႉဝႃႈ သိုၵ်းတႆးပူၼ်ႉပႅၼ် ၵႂၢမ်းၶေႃႈၼႆႉ သိုၵ်းယိပ်းၵွင်ႈၵၢင်ႇၶဝ် ဢၼ်ၶႂ်ႈလႆႈမိူင်းတႆးၸိူဝ်းၼၼ်ႉၵေႃႈ ၶိုၼ်းဢဝ်ၶေႃႈၵႂၢမ်းၼႆႉသေ ၸႂ်ႉတိုဝ်းဢၢင်ႈတေႃႇသိုၵ်း RCSS မႃးလၢႆပွၵ်ႈလၢႆၵမ်းယူႇ တေလႆႈႁၼ်ၼင်ႇၼႆ။ မိူၼ်ၼင်ႇ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸေႃးမိၼ်းထုၼ်းၵေႃႈ ယၢမ်ႈလၢတ်ႈဢွၵ်ႇပၢၵ်ႇမႃးယူႇ။ ၵူၺ်းၵႃႈ တၢင်း RCSS ၶိုၼ်းတုမ်ႉတွပ်ႇဝႃႈ ႁဝ်းတူင်ႉၼိုင်ၼႂ်းမိူင်းတႆးႁဝ်းၵူၺ်း၊ ႁဝ်းဢမ်ႇလႆႈလူင်းမိုဝ်းတူင်ႉၼိုင်ၼႂ်းမိူင်းၽႂ်လူး။ ဝၢႆးသေၼၼ်ႉမႃး ၸေႃးမိၼ်းထုၼ်း ဢမ်ႇၸၢင်ႈလၢတ်ႈၵႂၢမ်းၶေႃႈဢၼ်ပူၼ်ႉပႅၼ်ၼၼ်ႉထႅင်ႈ။ သိုၵ်းမၢၼ်ႈၵေႃႈ ၽႅၼ်ၵၢၼ်လၢႆလၢႆလၢႆးယူႇ။ မိူၼ်ၼင်ႇ သေႃႇသူၼ်းယူင်း ပူင်းၸႃႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းပဢူဝ်းၶဝ် လုၵ်ႉၼႄၵၢင်ၸႂ်တေႃႇ RCSS ဝႃႈ ဢမ်ႇလူဝ်ႇ RCSS ၼႆ တီႈဝဵင်းတူၼ်ႈတီး။ ပေႃးမႃးတူၺ်း သိုၵ်းယိပ်းၵွင်ႈၵၢင်ႇ တင်းသဵင်ႈၼႂ်းမိူင်းတႆးၼႆႉ ႁဵတ်းသင်လႄႈ ၽႂ်ၸုမ်းလႂ်ၵေႃႈ ဢမ်ႇၵျိူၵ်ႈ ဢမ်ႇလူဝ်ႇၸုမ်းလွႆတႆးလႅင်းၼၼ်ႉၼႆၸိုင် တေလႆႈႁၼ်တႅၵ်ႇလႅင်းဝႃႈ တပ်ႉသိုၵ်းၸိုင်ႈတႆး Council of the Shan State ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆ ၵွပ်ႈပႃးၶေႃႈၼႆႉလႄႈ တေၶတ်းၵၼ်တင်း သိုၵ်းယိပ်းၵွင်ႈၵၢင်ႇတၢင်ႇၸုမ်းၶဝ်လႄႈ ၸင်ႇၶတ်းၸႂ်ဢွၼ်ၵၼ် လိုပ်ႈလမ်းတိုၵ်းၸုမ်း RCSS ႁႂ်ႈပွၵ်ႈၶိုၼ်းလွႆတႆးလႅင်း။ ယူႇမိူင်းတႆးသမ်ႉလိုပ်ႈတႆး ပဵၼ်တႆးၵေႃႈသမ်ႉလိုပ်ႈတႆး တေလႆႈႁၼ်ၼင်ႇၼႆ။ ၸိူင်ႉႁိုဝ်ၵေႃႈယႃႇ ၼႂ်းမိူင်းတႆးၼႆႉ တၢင်းၵၢၼ်သိုၵ်းတႄႉ ဢဵၼ်ႁႅင်းသိုၵ်း RCSS ၸုမ်းလဵဝ် တေဢမ်ႇၼမ်ပဵင်းလႆႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းတပ်ႉပွင်းၸုၶဝ်လႆႈသေတႃႉ ၵူၺ်းၵႃႈ သင်တူၺ်းၼိူဝ်သဵၼ်ႈတၢင်းၵၢၼ်မိူင်းၼႆ RCSS တိုၼ်းယူႇၼိူဝ်ၵၢၼ်မိူင်းၼမ်လိူဝ်သေတၢင်ႇၸုမ်းတႄႉတႄႉ တေလႆႈႁၼ်တႅၵ်ႇလႅင်းတင်းၼမ်။ RCSS ဢုပ်ႇၵၢၼ်မိူင်းတေႃႇသိုၵ်းမၢၼ်ႈၼၼ်ႉ တႃႇလႆႈမႃးသုၼ်ႇတႅပ်းတတ်းႁင်းၶေႃၼၼ်ႉယဝ်ႉ။ ပိူင်လူင်မၼ်း ပေႃးလႆႈသုၼ်ႇတႅပ်းတတ်းႁင်းၶေႃၵေႃႈ ပွင်ႇဝႃႈ သိုၵ်းမၢၼ်ႈတိုၼ်းတေဢမ်ႇလႆႈၶဝ်ႈမႃးသုၵ်ႉယုင်ႈၸွမ်း ၼႂ်းၵၢၼ်ဢုပ်ႉပိူင်ႇမိူင်းတႆး ပဵၼ်ၶေႃႈၼႆႉၵမ်းသိုဝ်ႈ ၶႂ်ႈဝႃႈၼၼ်ယဝ်ႉ။ ၼႂ်းၸိူဝ်ႉၶိူဝ်းတႆးႁဝ်းၼႆႉ ပေႃးတႆးႁဝ်းဢမ်ႇၸွႆႈၵၢၼ်ပိူၼ်ႈ ဢမ်ႇႁဵတ်းၵၢၼ်ပၼ်ပိူၼ်ႈၼႆ ၸွင်ႇတႆးႁဝ်းတေသုမ်းမိူင်း ၸွင်ႇတႆးႁဝ်းတေတူၵ်းၽၢၼ်ၸိူင်ႉၼႆ ၸိူဝ်းၼႆႉၵေႃႈ တႆးႁဝ်းထုၵ်ႇလီဝူၼ်ႉႁႂ်ႈပွင်ႇၸႂ်ပၼ်ပႃးယူႇ။ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ၶဝ်လႆႈဝႆႉၼႃႈတီႈဢုပ်ႉပိူင်ႇတူဝ်ၵဝ်ႇ ဢၼ်သိုၵ်းမၢၼ်ႈလႆႈပၼ်ဝႆႉ တင်းသဵင်ႈမီးယူႇႁူၵ်းၸုမ်း ပဵၼ်ၸုမ်း MNDAA၊ UWSA၊ NDAA၊ SSPP၊ TNLA လႄႈ ၸုမ်းပျီႇတူႉၸိတ်ႉၶဝ်ၸိူဝ်းၼၼ်ႉယဝ်ႉ။ ၸုမ်း TNLA တဢၢင်းၶဝ်သမ်ႉ သိုၵ်းမၢၼ်ႈပၼ်ဝႆႉ ၸႄႈဝဵင်းၼမ်ႉသၼ်ႇ မၼ်းတူင်ႈၼႆႉၵူၺ်း။ ဢမ်ႇပေႃးသမ်ႉ ၶႂ်ႈလႆႈထႅင်ႈၸဵတ်းၸႄႈဝဵင်း တင်းမူတ်းပဵၼ်ၵဝ်ႈၸႄႈဝဵင်းၵႂႃႇယဝ်ႉ။ ၸွမ်းၼင်ႇဢၼ်ၶဝ်လၢတ်ႈမႃးၼၼ်ႉတႄႉ တေလႆႈႁၼ်ၼင်ႇၼႆ။ ၸုမ်းဝၢၼ်ႈႁႆး SSPP တႄႉၵေႃႈ သိုၵ်းမၢၼ်ႈယၢမ်ႈပၼ်ဝႆႉ ၼႃႈတီႈၶိုၵ်ႉတွၼ်းဢုပ်ႉပိူင်ႇတူဝ်ၵဝ်ႇ မၢႆ 3 ယဝ်ႉပွၵ်ႈၼိုင်ႈသေတႃႉ ၵူၺ်းယွၼ်ႉဝႃႈပဵၼ်တပ်ႉသိုၵ်းတႆးလႄႈ မီးသုၼ်ႇၵႂႃႇမႃးတူင်ႉၼိုင်လႆႈၵူႈတီႈၼႆတႄႉ ဢမ်ႇၸႂ်ႈလွင်ႈလၢၵ်ႇလၢႆးသင်။ ၵူၺ်းသမ်ႉယွမ်းႁပ်ႉၶၢမ်ႇဢဝ်ၼႃႈတီႈဝႆႉ ၸွမ်းၼင်ႇသိုၵ်းမၢၼ်ႈၽႅၼ်ၵၢၼ်ဝႆႉၼၼ်ႉထႅင်ႈ။ ၼႂ်းပီ 2021 ၼႆႉ ဝၢႆးသေသိုၵ်းမၢၼ်ႈသိမ်းဢမ်ႇၼၢတ်ႈလူင်ပွင်ၸိုင်ႈ NLD ၼူၵ်ႉယုင်း ၵူၼ်းၶိူဝ်းမၢၼ်ႈၶဝ်ၵေႃႈ ဢမ်ႇႁၼ်လီသိုၵ်းမၢၼ်ႈယဝ်ႉ ၸိူင်ႉၼႆၼႆႉ တေလႆႈဝႃႈ တႃႇတႆးႁဝ်းတေလႆႈဢဝ်ၶိုၼ်းၵၢၼ်ဢုပ်ႉပိူင်ႇႁင်းၶေႃၼၼ်ႉ ပဵၼ်တိုဝ်ႉတၢင်းလီတွၼ်ႈတႃႇတႆးႁဝ်းယူႇတႄႉ ၵူၺ်းၵႃႈ တႆးႁဝ်းသမ်ႉ ၽိတ်းၽႅၵ်ႇတႅၵ်ႇၸၢတ်ႈ ပတ်ႉမၢင်ၵၼ် တိုၵ်းတေႃးၵၼ်လႄႈ တိုဝ်ႉတၢင်းလီၼၼ်ႉ ဢဝ်ယဵၼ်းပဵၼ်တိုဝ်ႉတၢင်းတိုၵ်းတၢၼ်ႇၵႂႃႇပႅတ်ႈယဝ်ႉ ပႆႇႁၼ်တီႈလႅင်းလႆႈ။ မိူင်းတႆးၸၢင်ႈတႅၵ်ႇယၢႆႈပင်းလႅဝ်လႆႈ ပေႃးတူၺ်းတပ်ႉပွင်းၸုၶဝ်ၵေႃႈ ဢမ်ႇႁၼ်မီးဝႃႈတေၵိုတ်းတိုၵ်း တိုၵ်ႉသိုပ်ႇၽႅၼ်တိုၵ်း RCSS ထႅင်ႈဢမ်ႇလိုဝ်ႈဢမ်ႇသဝ်း တေလႆႈႁၼ်ၼင်ႇၼႆ။ ၵူၺ်းတွၼ်ႈတႃႇၵႅတ်ႇၶႄၽႅၼ်ႇလိၼ်မိူင်းတႆးၼႆႉ တင်း RCSS လႅပ်ႈတေဢမ်ႇၸၢင်ႈယွမ်းၽႂ်လႆႈငၢႆႈၼင်ႇၵဝ်ႇ။ သင်ဝႃႈ RCSS ယွမ်းထွႆသိုၵ်းပွတ်းႁွင်ႇတင်းမူတ်းၵေႃႈ မိူင်းတႆးတေသုမ်းပၼ်ပိူၼ်ႈဢုပ်ႉပိူင်ႇၵႂႃႇလုမ်းလုမ်းၼၼ်ႉယဝ်ႉ။ တႆးႁဝ်းၵေႃႈ လူဝ်ႇႁၢင်ႈႁႅၼ်းသိုပ်ႇယူႇတႂ်ႈၶိူဝ်းပိူၼ်ႈထႅင်ႈၼၼ်ႉၵူၺ်း။ ၼင်ႇႁိုဝ်မိူင်းတႆးတေဢမ်ႇတူၵ်းတႂ်ႈမိုဝ်းပိူၼ်ႈၼၼ်ႉ ယူႇတီႈၵူၼ်းမိူင်းတေပွင်ႇၸႂ်သေ ၶဝ်ႈၸွႆႈၵၢၼ်ၼႂ်း RCSS ထႅင်ႈၼမ်ၼမ်ၼႆႉၵူၺ်း ၸင်ႇတေၸၢင်ႈလွတ်ႈပဵၼ်ၶီႈၶႃႈပိူၼ်ႈၼႆယဝ်ႉ။ ၸဝ်ႈပၢႆၵမ် ၼေႃႇမႂ်ႇပၼ်ႇတိတႃႉ။ ယိၼ်းၸူမ်းတီႈၶဝ်ႈမႃးပၼ်ႁႅင်းတင်းသဵင်ႈၶႃႈ။ မႂ်ႇသုင်ၶႃႈ။